တေႃႇႁႂ်ႈ ဢၼ်ပဵၼ်ၵုင်ႇမုၼ်ၵျေးၸူး တေႃႇတပ်ႉသိုၵ်းဝႃႉယူႇလႄႈ တေပဵၼ်ၶိၼ်ယုၼ်ႉၶႃႈၼေႃႈ။ ယွၼ်ႉပိူဝ်ႈၶိၼ်ယုၼ်ႉၼႆႉ မၼ်းလူဝ်ႇတိုၵ်းတႆး လူဝ်ႇတိုၵ်းၶုၼ်သႃႇ ၵေႃႈယုၵ်ႉဢဝ်ယူႇလႄႈၼၼ်ႉ ၶၢမ်ႈၶူင်းမႃးၶႃႈၼေႃႈ။ မႃးယူႇတၢင်းၸၢၼ်းၼႆႉ ယွၼ်ႉၼၼ်ၼႆၵေႃႈၼႆ ပေႃးဝႃႈ ဝႃႉၼႆႉ ၵႅၼ်ႇၶႅင်မႃးၼႆ ၶိၼ်ယုၼ်ႉၼႆႉ ၸႂ်ႉထွႆၼေႃႈ၊ ၸႂ်ႉဝႃႉၼႆႉထွႆ ဢၼ်ယူႇၸမ်လႅၼ်လိၼ်ထႆးၸိူဝ်းၼႆႉ ႁႂ်ႈထွႆပၼ်။ ၵမ်းၼႆႉ ယူႇတီႈလႂ်ၶဝ်ဝႃႈၸိူင်ႉၼႆ၊ မိူဝ်ႈႁဝ်းမႃးၵေႃႈ ႁဝ်းမႃးသူၵေႃႈ ႁဝ်းမႃးမီးလုၵ်ႈမီးမေး ႁဝ်းမႃးမီးၼႃႈလိၼ်တီႈၼႆႈ ႁဝ်းမႃးတင်ႈဝၢၼ်ႈတင်ႈဝဵင်းႁဝ်းလႆႈဢႃႈ၊ ႁဝ်းဢမ်ႇမိူဝ်း။ ၵမ်းၼႆႉ ပေႃးဢမ်ႇမိူဝ်းၼႆ ၶိၼ်ယုၼ်ႉၼႆႉ မၼ်းတေႁတ်းတိုၵ်းသိုၵ်းဝႃႉယူႇႁႃႉၼႆ၊ မၼ်းႁတ်းတိုၵ်း။ ပေႃးတိုၵ်းသိုၵ်းဝႃႉပုပ်ႉၼႆ တေႁဵတ်းႁႂ်ႈဝႃႉလႄႈတႆးၼႆႉ ၶိုၼ်းမႃးၸမ်ၸႂ်ၵၼ်။ တႄႇဝႃႈ ၶိၼ်ယုၼ်ႉၼႆႉ ယွမ်းပွႆႇဝႃႉၼႆႉယႂ်ႇၼေႃႈ။ ၶိၼ်ယုၼ်ႉၼႆႉ ၵႂႃႇပၢင်သၢင်း ၵႂႃႇတီႈလႂ်ၵေႃႈယဝ်ႉ ၼႂ်းၼႃႈတီႈဝႃႉၼၼ်ႉ ၶိၼ်ယုၼ်ႉၼႆႉ တေဢမ်ႇလႆႈပႃးၵွင်ႈၼေႃႈ၊ တေဢမ်ႇလႆႈပႃးၵွင်ႈပွတ်း တေဢမ်ႇလႆႈပႃးၵူၼ်းၸမ်ၸႂ် ဢၼ်တေၶဝ်ႈၵႂႃႇၼႂ်းပိုၼ်ႉတီႈၼၼ်ႉ။ မႃး ပေႃးၵႂႃႇၼႆၵေႃႈ ဢုပ်ႇတေႃႇၵူၼ်းလူင်ဝႃႉၼႆၵေႃႈ ၶိၼ်ယုၼ်ႉၵေႃႈ ႁူဝ်ဝႃႈၽဵင်ႇပဵၼ်ႇတင်းဝႃႉၵႂႃႇဢုပ်ႇဝႆႉ။ ဝႃႉၼႆႉ ႁဵတ်းၸိူင်ႉၼႆၶႃႈ။ တႄႇဝႃႈ ၽႅၼ်ၵၢၼ်မၼ်းလီၼႃႇၼေႃႈ။ မိူဝ်ႈႁဝ်းပႆႇမီးႁႅင်းတႄႉ သူၸႂ်ႉႁဝ်းၵႂႃႇ ၵူၺ်းၵႃႈ ႁဝ်းၵႂႃႇၼၼ်ႉ ႁဝ်းတွၼ်ႈတႃႇတေလႆႈ ဢမ်ႇၸႂ်ႈဝႃႈ ၵႂႃႇတၢႆတၢင်သူလၢႆလၢႆၵူၺ်း၊ ႁဝ်းတွၼ်ႈတႃႇတေလႆႈၼေႃႈ။ မႃးတိုၵ်းၸဝ်ႈၶုၼ်သႃႇ၊ ပေႃးဝႃႈ မႃးတိုၵ်းၸဝ်ႈၶုၼ်သႃႇၼႆ လႆႈၽွၼ်းလီၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၸွမ်းလႅၼ်လိၼ်ထႆးၸိူဝ်းၼႆႉ တပ်ႉသိုၵ်း UWSA လႆႈၵႂႃႇ တင်းၼမ်တင်းလၢႆ။ ဝၢႆးသေတိုၵ်းၶုၼ်သႃႇယဝ်ႉၵေႃႈ ၶိုၼ်းတိုၵ်းၸဝ်ႈယွတ်ႈသိုၵ်းထႅင်ႈၵေႃႈ လႆႈၼႃႈတီႈထႅင်ႈတင်းၼမ်ၶႃႈၼေႃႈ။ ၸင်ႇၼၼ် ၼႂ်းၽႅၼ်ၵၢၼ်ဝႃႉ ၵူၺ်းၵႃႈ ဝႃႉၼၼ်ႉ မၼ်းယွမ်းႁဵတ်းၵူႈမဵဝ်း ၼင်ႇၶႄႇၶႂ်ႈပဵၼ်ႁႃႉၼႃႇ။ ၶႄႇၶႂ်ႈပဵၼ်ၼႃႇ မၼ်းယွမ်းႁဵတ်းပၼ်ၵူႈမဵဝ်း ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမီးၶႄႇၼၼ်ႉ တေႁပ်ႉႁွင်းမၼ်းဝႆႉၼေႃႈ။ တၢင်းၽိတ်းတီႈမၼ်းမီးဝႆႉမၢႆလမ် တေႃႇလုမ်ႈၾႃႉ ဢၼ်လုမ်ႈၾႃႉၶဝ်မၵ်းမၼ်ႈ ဢမေႇရိၵၢၼ်ႇၵေႃႈၼေႃႈ တႄႉတႄႉၼႃႇ ဢမေႇရိၵၢၼ်ႇမၵ်းမၼ်ႈဝႃႈ UWSA ၶဝ်ၼႆႉ ၶဝ်ပဵၼ်ၵူၼ်းၵႃႈယႃႈ မိူၼ်တၢင်းၵၼ်ၼေႃႈ ၶဝ်ဝႃႈၼေႃႈ မိူၼ်တၢင်း။ ၵူၺ်းၵႃႈ ဝၢႆးလင်မႃးၼႆႉ UWSA ၶဝ်ၵေႃႈ ပၢၵ်ႈတၢင်းၽိတ်းၶဝ် ဢွၵ်ႇၵႂႃႇၵမ်းလွႆးလွႆးၶႃႈၼေႃႈ။ ၶႂၢၵ်ႈႁႅင်းဢႃႇၼႃႇၶဝ်မႃး လူဝ်ႇၶႄႇၼႆႉ ႁူမ်ႇငမ်းဝႆႉပၼ်ၼႃႇ။ တႄႇဝႃႈ ၵူႈဝၼ်းၼႆႉ ဢၼ် UWSA ႁဵတ်းဢဝ်ၵူႈတီႈတီႈၼႆႉ ဢၼ်ၶုတ်းၶူဝ်းၶွင် လိၼ်တႂ်ႈလိၼ် ၼႂ်းမိူင်းတႆးၼႆႉ ဢမ်ႇဝႃႈတေၵႂႃႇတုမ်ႉတိူဝ်ႉတေႃႇထႆးၵေႃႈယဝ်ႉ၊ ဢမ်ႇဝႃႈတေတုမ်ႉတိူဝ်ႉတေႃႇမၢၼ်ႈၵေႃႈယဝ်ႉ၊ ဢမ်ႇဝႃႈတေတုမ်ႉတိူဝ်ႉတေႃႇၸုမ်းၸိူဝ်းလႂ်ၵေႃႈယဝ်ႉ၊ ၵူၺ်းၵႃႈ UWSA တိုၼ်းယွမ်းတုမ်ႉတိူဝ်ႉတေႃႇၶႄႇၼႃႇ။ ၵမ်းၼႆႉ ၶႄႇလႆႈၽွၼ်းလီၸိူင်ႉႁိုဝ်လႃႇၼႆ ၶႄႇၵေႃႈလႆႈၽွၼ်းလီ တီႈဝႃႈ ၶူဝ်းၶွင်လိၼ်ၼၼ်ႉ ဢမ်ႇဝႃႈၼိူဝ်လိၼ် ဢမ်ႇဝႃႈတႂ်ႈလိၼ် ဢမ်ႇဝႃႈၼႂ်းၼမ်ႉ ႁႂ်ႈ UWSA ၼႆႉ ၶႂၢၵ်ႈၼႃႈတီႈၼႃႈတီႈသေလႄႈ ႁူမ်ႈတၢင်ႇမူႇတၢင်ႇၸုမ်းသေ ဢဝ်တေႃႉၶဝ်ႈၸုမ်းမိူင်းၶႄႇလႆႈငၢႆႈငၢႆႈ လႄႈ ဢမ်ႇမီးၸုမ်းဢၼ်သၢၼ်ၶတ်း။ ပေႃးဝႃႈ ၸုမ်းလႂ်လႅပ်ႈပဵၼ်ၽေး ၸုမ်းလႂ်လႅပ်ႈသၢၼ်ၶတ်းၼႆ ၶႄႇၶဝ်တေပွႆႇၸုမ်းလႂ်ၶဝ်ႈမႃးမၢင်ႇပႅတ်ႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းလႄႈၼႆ ၼႂ်းမိူင်းတႆးပွတ်းႁွင်ႇၼၼ်ႉ ႁဵတ်းသင်လႄႈ TNLA ၼႆႉ မၼ်းၺႃးလွမ်ႉၵူႈၽၢႆႇမႃးၼႃႇ။ ယွၼ်ႉပိူဝ်ႈ TNLA ၼႆႉ ၵႂႃႇၸုၵ်းယူႇၽၢႆႇ PDF ၶႃႈၼႃႇ။ ပေႃးဝႃႈ TNLA ၵႂႃႇၸုၵ်းယူႇၽၢႆႇ PDF ပုပ်ႉၼႆ တၢင်ႇမူႇတၢင်ႇၸုမ်း ဢၼ်ၵဵဝ်ႇၶွင်ႈၸွမ်း TNLA ၼၼ်ႉ ႁႂ်ႈၵိုတ်းပႅတ်ႈလွင်ႈၸွႆႈထႅမ် TNLA။ ပေႃးၵိုတ်းပႅတ်ႈလွင်ႈၸွႆႈထႅမ် TNLA TNLA ၵေႃႈလႆႈၵႂႃႇႁူမ်ႈမိုဝ်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ၵမ်းမိူဝ်ႈလဵဝ်ၼႆႉၶႃႈၼေႃႈ ႁူမ်ႈမိုဝ်းသိုၵ်းမၢၼ်ႈၵေႃႈ မၼ်းပႆႇဢဝ်ထႅင်ႈသိုၵ်း ၵႂႃႇၸွႆႈသိုၵ်းမၢၼ်ႈမႃးၵႃႈၼၼ်ႉၵေႃႈ ၼင်ႇႁိုဝ်မၼ်းတေဢွၼ်ႇဝွၼ်းၼႆ ၸၼ်ၶၢဝ်းယၢမ်းၵႂႃႇလႆႈၼေႃႈ ဝႃႈ ၼင်ႇႁိုဝ်မၢၼ်ႈတေဢမ်ႇမိူဝ်းမၢင်ႇမၼ်း ႁႂ်ႈပေႃးလႆႈၸပ်းလႅၼ်လိၼ် ပေႃးဝႃႈလုၵ်ႉၽိုၼ်ႉမႃး သိုၵ်းလုၵ်ႉၽိုၼ်ႉၼႆႉ ဢၼ်လမ်ႇလွင်ႈတီႈသုတ်းၼႆႉ ယူႇၸပ်းတိတ်းလႅၼ်လိၼ် မိူင်းလႂ်မိူင်းၼိုင်ႈၼေႃႈ သေမိူင်းမိူင်းၼၼ်ႉၶႃႈၼေႃႈ။ မၼ်းတေပဵၼ်ၽွၼ်းလီတႄႉတႄႉၼေႃႈ။ ၵူႈမိူင်းမိူင်းၼႆႉ ပဵၼ်ၸိူင်ႉၼၼ်မူတ်းဢႃႈ။ ပေႃးဝႃႈမၼ်းၵႂႃႇယူႇၼႂ်းၵၢင်မိူင်းၵေႃႈလႆႈ မၼ်းမီးၵွင်ႈမီးၶႅၼ်ႇသင် တွၼ်ႈတႃႇတေၵႂႃႇတေႃႇသူႈတေႃႇလူင်ပွင်ၸိုင်ႈလႆႈ။ ၵူၺ်းၵႃႈ ပေႃးမၼ်းယူႇၸွမ်းလႅၼ်လိၼ်ၼႆ မၼ်းတေလႆႈတၢင်းၸွႆႈထႅမ်တၢင်ႇ ဢၼ်မိူင်းတီႈမၼ်းၵႂႃႇယူႇၸမ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶျၢင်းၶဝ်ၵႂႃႇယူႇၸမ်ဢိၼ်းတီးယႃးၵေႃႈ တေလႆႈတၢင်းၸွႆႈထႅမ်ပဵၼ်ဢိၼ်းတီးယႃးမၢင်သုၼ်ႇ တွၼ်ႈတႃႇတေ ၶၢၼ်ႉဢမ်ႇၼၢတ်ႈမၢၼ်ႈဢိတ်းဢွတ်းၼႃႇ။ ဢၼ်ယူႇၸမ်ၶႄႇၵေႃႈ ၼင်ႇႁိုဝ်တေၶၢၼ်ႉဢမ်ႇၼၢတ်ႈၶႄႇလႆႈ၊ ဢၼ်ယူႇၸမ်ၶႄႇ ၼင်ႇႁိုဝ်တေၶၢၼ်ႉဢမ်ႇၼၢတ်ႈမၢၼ်ႈလႆႈ ၵေႃႈလႆႈတၢင်းၸွႆႈထႅမ်ပဵၼ်ၶႄႇ။ ၵမ်းၼႆႉ ပေႃးဝႃႈႁဵတ်းလီတေႃႇၶႄႇ ႁဵတ်းၸွမ်းၼင်ႇၶႄႇၶႂ်ႈပဵၼ်ၼႆ ၶႄႇၵေႃႈတေၸွႆႈလူင်းတိုၼ်းလၢင်းပၼ်ၼေႃႈ ၵၢၼ်ၵႃႉၵၢၼ်ၶၢႆ ႁႂ်ႈပေႃးမီးလၢႆးလႆႈ ႁႂ်ႈပေႃးလဵင်ႉတပ်ႉသိုၵ်းလႆႈ။ တႄႇဝႃႈ မိူဝ်ႈလဵဝ်ၼႆႉ TNLA ၼႆႉ ဝွၼ်းမိူင်းၶႄႇ ဝွၼ်းသိုၵ်းမၢၼ်ႈ ယႃႇပေႁႂ်ႈလႆႈၼမ်ႉၶမ်းၼႃႇ ယႃႇပေႁႂ်ႈလႆႈယွမ်းသုမ်းၶိုၼ်း ယႃႇပေႁႂ်ႈလႆႈထွႆပၼ်ၶိုၼ်း။ ဢၼ်ၼၼ်ႉတႄႉ TNLA ၼႆႉ ယွမ်းၵူႈမဵဝ်းၶႃႈၼေႃႈ။ ဢမ်ႇဝႃႈတေႁႂ်ႈထွႆတီႈမိူင်းၵုတ်ႈ ဢမ်ႇဝႃႈတေႁႂ်ႈထွႆတီႈမိူင်းမိတ်ႈ ဢမ်ႇဝႃႈတေႁႂ်ႈထွႆတီႈၼွင်ၶဵဝ် သီႇပေႃႉ ၵျွၵ်ႉမႄး ၵေႃႈယွမ်းထွႆမူတ်းၶႃႈၼေႃႈ။ ၵေႃႈလႆႈဝႃႈ သိုၵ်းမၢၼ်ႈၸႂ်ႉထွႆထႅင်ႈ ၼမ်ႉတူႈ ဢၼ်ၼၼ်ႉၵေႃႈ မၼ်းတိုၼ်းတေလႆႈထွႆပၼ်ၶိုၼ်းၼေႃႈ။ ယွၼ်ႉဝႃႈ ၼမ်ႉၶမ်းၼႆႉ မၼ်းတေထွႆၵမ်းလိုၼ်းသုတ်းဢႃႈ။ ၼမ်ႉၶမ်းၼႆႉ မၼ်းတေထွႆၵမ်းလိုၼ်းသုတ်း။ သင်ဝႃႈ ၼမ်ႉၶမ်းၼႆႉ မၼ်းယူႇလႆႈႁေလႄႈ ပူၵ်းတင်ႈတပ်ႉသိုၵ်းလႆႈလီလီၼႆ ၸၢင်ႈႁဵတ်းႁႂ်ႈ TNLA ၼၼ်ႉ ၵႅၼ်ႇၶႅင်ၼေႃႈ။ ယွၼ်ႉပိူဝ်ႈမၼ်းမီးမိူင်းၶႄႇၼႃႇ။ ၵူၺ်းၵႃႈ မၼ်းတေဢမ်ႇလႆႈသၢၼ်ၶတ်းၶႄႇ၊ တိုၼ်းတေဢမ်ႇလႆႈၵႂႃႇယုင်ႈၸွမ်း PDF၊ တိုၼ်းတေဢမ်ႇလႆႈၵႂႃႇယုင်ႈၸွမ်းၽၢႆႇလုၵ်ႉၽိုၼ်ႉတၢင်ႇၸုမ်း ဢၼ်လႅပ်ႈတေၵိူင်းၸူးတႃဝၼ်းတူၵ်းၼႃႇ။ TNLA ၵေႃႈလႆႈၵႂႃႇၼႅဝ်းတၢင်းၼၼ်ႉၼေႃႈ။ တႄႇဝႃႈ ၶႃႈမႃးတူၺ်းလႄႈ TNLA ၼႆႉ မိူဝ်ႈလဵဝ်ၼႆႉ တတ်းၶၢတ်ႇပႅတ်ႈ PDF ပဵၼ်မူတ်းၶႃႈလူးၼႃႇ။ မိူၼ်တင်းၼႆ ၵူဝ်းၵၢင်ႉၵေႃႈ ႁူမ်ႈမိုဝ်းၵၼ်တင်း PDF ၼႃႇ၊ ႁူမ်ႈမိုဝ်းတင်း PDF ပႆတင်း PLA ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ ၵူဝ်းၵၢင်ႉၵေႃႈ ၵိုင်ႉၵၢင်ႉမီးႁႅင်းမႃးၵမ်းလဵဝ်ၶႃႈၼေႃႈ။ ၵိုင်ႉၵၢင်ႉမီးႁႅင်းမႃး ယိုတ်းတီႈၼိုင်ႈယဝ်ႉတီႈၼိုင်ႈ။ ၵမ်းလိုၼ်းသုတ်းမႃးၼႆႉ ၶႄႇၵေႃႈလၢတ်ႈဝႃႈ ႁႂ်ႈၵူဝ်းၵၢင်ႉၼႆႉ တတ်းၶၢတ်ႇ PDF ဢႃႈ။ သိုၵ်းၵူဝ်းၵၢင်ႉၵေႃႈ ယွမ်းတတ်းၶၢတ်ႇ PDF။ ပႆႇဝႃႈ NUG တေႃႇၼင်ႇ RCSS ၼႆၵၼ်ၼႃႇ RCSS ၼႆႉ တႄႉတႄႉၼႆႉ မၼ်းဢမ်ႇလႆႈ မၼ်းလႆႈႁဵတ်းၵေႃႉတေႃႇ NUG ၶဝ်ၼေႃႈ၊ မၼ်းလႆႈႁဵတ်းၵေႃႉ PDF မၼ်းလႆႈႁဵတ်းၵေႃႉ NLD ၶဝ်ၼႃႇ၊ ၼႂ်းပႃႇတီႇၵၢၼ်မိူင်းၼၼ်ႉၵေႃႈ ဢမ်ႇလႆႈႁဵတ်းၵေႃႉၽႂ်။ ၵူၺ်းၵႃႈ ၼႂ်းသၢႆတႃၶႄႇၼၼ်ႉၼေႃႈ မၼ်းတိုၼ်းဝႃႈ RCSS ၼႆႉ မၼ်းတိုၼ်းပဵၼ်တူဝ်တႅၼ်းတႃဝၼ်းတူၵ်းဢႃႉ ၼႃႇ၊ တႃဝၼ်းတူၵ်းတိုၼ်းမႃးယူႇၼႂ်းမၼ်းဢႃႉ။ ယွၼ်ႉၼၼ်လႄႈ တွင်းဝႃႈ RCSS ၵႂႃႇယူႇမိူင်းတႆးပွတ်းႁွင်ႇ တီႈမၼ်းယူႇလႆႈၼႆႉ ပေႃးႁဝ်းတူၺ်းတႄႉ ႁဝ်းၵိုတ်းထၢမ်ဝႃႈ မၼ်းပဵၼ်ယွၼ်ႉပိူဝ်ႈ SSPP လႄႈ မၼ်းယူႇလႆႈၵူၺ်းၼႆ မၼ်းဢမ်ႇၸႂ်ႈၼေႃႈ။ ပေႃးၼႂ်းသၢႆတႃတႆးႁဝ်းတူၺ်းတႄႉ ၵမ်ႈၼမ်တႄႉ တေဝူၼ်ႉဝႃႈ ယွၼ်ႉပိူဝ်ႈတႆးတေႃႇတႆးတိုၵ်းၵၼ်ၼႃႇ၊ ယွၼ်ႉပိူဝ်ႈ SSPP မၼ်းလိုပ်ႈပႅတ်ႈ RCSS ၼႃႇ ႁဝ်းတေဝူၼ်ႉၸိူင်ႉၼႆ။ ၵူၺ်းၵႃႈ SSPP မၼ်းၺႃးလွင်ႈမိပ်ႇငႅၼ်းၸိူင်ႉႁိုဝ်ၼႆ ၽႂ်ဢမ်ႇႁူႉၸွမ်းမၼ်း။ ပေႃးဝႃႈမၼ်းႁဵတ်းၼႃႈတီႈမၼ်းၼႆ တၢင်ႇၸုမ်းၸိူဝ်းၼၼ်ႉ တေႁဵတ်းတီႈမၼ်း မၼ်းၵေႃႈသမ်ႉၵူဝ်ပိူၼ်ႈ မၼ်းၵေႃႈၵႃႈလႆႈယွမ်းႁဵတ်းၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈၵႂႃႇပဵၼ်လုၵ်ႈသိပ်းပိူၼ်ႈၼႃႇ ႁဝ်းၶႃႈၵႂႃႇပဵၼ်လုၵ်ႈသိပ်းပိူၼ်ႈ ပေႃးဝႃႈမႄႈသိပ်းႁဝ်းၼၼ်ႉ ၸႂ်လီၵေႃႈ ႁဝ်းတေလႆႈယူႇၵတ်းယဵၼ်ၼေႃႈ။ ပေႃးဝႃႈမႄႈသိပ်းႁဝ်းၼၼ်ႉ ၸႂ်ၵူတ်ႉမႃးမိူဝ်ႈလႂ်ၼႆ မၼ်းၵေႃႈတေလၵ်ႉယၵ်ႉႁဝ်းၼႆ တေလၵ်ႉႁႅမ်ႁဝ်းၼႆ ၵူၺ်းၵႃႈ ဢမ်ႇၶႂ်ႈဢမ်ႇပၼ်ပေႃႈႁဝ်းႁၼ် ဢမ်ႇပၼ်ပေႃႈႁဝ်းႁူႉ ႁူႉယႃႇႁႂ်ႈႁၼ် ႁၼ်ယႃႇႁႂ်ႈႁူႉ လၵ်ႉယၵ်ႉသႂ်ႇ လၵ်ႉႁႅမ်သႂ်ႇ ႁဵတ်းၵူတ်ႉႁဵတ်းႁၢႆႉသႂ်ႇ ၼႃႇ မၼ်းတေပဵၼ်ၸိူင်ႉၼၼ်ၵူၺ်း။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မိူၼ်ၵၼ်ၼႆၼႃႇ မၼ်းၵေႃႈယူႇတၢင်းၶွင်ၼႆႉ မိူၼ်ၸိူင်ႉၼႆ ၵူၼ်းၸိုဝ်ႈဝႃႈ RCSS ၵေႃႈ လမ်တိုဝ်ႉလမ်တၢႆၼမ် လၢတ်ႈပႆၵႂၢမ်းၸႂ် မၼ်းၵေႃႈလၢတ်ႈဢႃႈၶႃႈ ဝႃႈမၼ်းတေၵႂႃႇတူင်ႉၼိုင်မိူင်းတႆးပွတ်းႁွင်ႇၼႃႇ။ ဢွၼ်တၢင်းၼၼ်ႉၵေႃႈ မၼ်းယူႇမိူဝ်ႈပႃႇတီႇမႂ်ႇသုင်ၸိုင်ႈတႆး ပႆႇမီးႁႅင်းသင်ၵေႃႈ RCSS လႆႈတိုၼ်းယူႇဝႆႉဢွၼ်တၢင်းဢေႃႈၶႃႈၼေႃႈ။ တီႈမၼ်းတင်းသၢႆၼမ်ႉၶမ်း သၢႆမူႇၸေႊ ၸိူဝ်းၼႆႉ ယူႇမႃးႁိုင်ၼႃႇၶႃႈၼေႃႈ။ တႄႇဝႃႈ ၶႃႈယိင်းၼႂ်းတႅၼ်းတီႈၼႆႈ ၵမ်းၼႆႉ ၶၢင်ၵေႃႈ တေဝီႇမၼ်းဢိတ်း TNLA ၶဝ်ၵေႃႈ ဝီႇမၼ်းၽွင်ႈ၊ ဝႃႉယူႇတီႈလႂ်ၶဝ် ဝီႇမၼ်းၽွင်ႈ၊ ၵူဝ်းၵၢင်ႉၶဝ် ဝီႇမၼ်းၽွင်ႈ၊ ၶႄႇသမ်ႉ ဝီႇၽႅင်တၢင်းႁႂ်ႈၼႆ၊ မၢၼ်ႈသမ်ႉ ဝီႇၽႅင်မဵဝ်းႁႂ်ႈၼႆ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵႃႈလႆႈၶိုၼ်းဢိုၼ်လိူတ်ႈၸဝ်ႈၵဝ်ႇၼႃႇ၊ မၢႆထိုင်ဝႃႈ လႆႈၶိုၼ်းၶႃႈၶိုၼ်းၸိူဝ်ႉၶိူဝ်းတူဝ်ၵဝ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်လႂ်မၼ်းၵႂႃႇသၢၼ်ၶတ်းၼေႃႈ လႅပ်ႈပဵၼ်မုၼ်ပဵၼ်သင်ၼႆ ၵႂႃႇၵၢႆႇတႃၶႄႇၼႆႉ ၶႄႇၼႆႉ တိုၼ်းပၢၵ်ႈဝႆႉၵမ်းလဵဝ်ၼေႃႈ၊ တိုၼ်းပၼ်ႁႂ်ႈယူႇလႆႈ။ တႄႇဝႃႈ RCSS ၼႆႉ ထူဝ်းယင်းသိုၵ်းၵႂႃႇတၢင်းႁွင်ႇၼႆႉ သုမ်းၸိူင်ႉၼႆ ၼိုင်ႈၼႆႉ သုမ်းၵူၼ်း၊ သွင်ၼႆႉ သုမ်းၶၢဝ်းယၢမ်း၊ သၢမ်မႃးၼႆႉ သုမ်းငိုၼ်းၼႃႇ၊ သုမ်းၵႂႃႇၸိူဝ်းၵူႈလွင်ႈ။ ဢၼ်ၵႂႃႇတၢင်းႁွင်ႇၼၼ်ႉ ဢမ်ႇလႆႈသင်သေမဵဝ်းၶႃႈၼေႃႈ။ လိူဝ်ၼၼ်ႉၵေႃႈ ပႆႇလႆႈႁဵတ်းႁႂ်ႈတႆးႁဝ်းၼႆႉ ပုတ်းၶၢတ်ႇၵၼ်ၵႂႃႇၼေႃႈ၊ တႆးႁဝ်းၼႆႉ ပုတ်းၶၢတ်ႇၵၼ် ၸိူင်ႉ SSPP တင်း RCSS ၼႆႉ ၽႂ်ပဵၼ်ၵူၼ်းဢၼ်ၸွႆႈထႅမ် RCSS ၼႆႉ SSPP မၵ်းမၼ်ႈပဵၼ်ၽူႈၶဵၼ်ၼၼ်ႉလႄႈၶႃႈလူးၼႃႇ၊ ႁၼ်တီႈလႂ် ၶႃႈတၢႆတီႈၼၼ်ႈ၊ ဢဝ်ယၢင်ႈၾႆးဝႆႉတီႈၼၼ်ႈ။ ယွၼ်ႉပိူဝ်ႈႁၢင်ႈႁဵတ်းၸိူင်ႉၼၼ်ၼႃႇ ဢၼ်ၼၼ်ႉ မၼ်းပိူင်ၶွမ်ႇမိဝ်ႇၼိတ်ႉၶႃႈၼႃႇ။ ၶွမ်ႇမိဝ်ႇၼိတ်ႉၼႆႉ ႁဵတ်းႁိုဝ်ၵေႃႈလႆႈ ႁႂ်ႈသူၵူဝ်၊ ႁဵတ်းႁိုဝ်ၵေႃႈလႆႈ ႁႂ်ႈသူၵူဝ်ႁူဝ်တေႃႇႁဝ်း။ ပေႃးဝႃႈ ႁဵတ်းႁိုဝ်ၵေႃႈလႆႈ ႁႂ်ႈႁဝ်းလႆႈယူႇၼႂ်းပိုၼ်ႉတီႈ တီႈသူယူႇၼႆႉ ႁဝ်းလူဝ်ႇႁဵတ်းႁႂ်ႈသူၵူဝ်။ ၵမ်းၼႆႉ ႁဵတ်းႁႂ်ႈသူၵူဝ် ႁဵတ်းႁႂ်ႈသူႁၵ်ႉၶိုၼ်းၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ SSPP မႃးလၢတ်ႈမႃးၼႆႉ မၼ်းပဵၼ်သင်ဢႃႈ၊ ပေႃးၶူဝ်းလၢႆးမႃးၵေႃႈ ၵတ်းယဵၼ်ယဝ်ႉဝႃႈ၊ SSPP ၵေႃႈ ပၼ်လွတ်ႈလႅဝ်းဝႃႈ။ ၵူၼ်းမိူင်းၵေႃႈ ယိၼ်းလီၶိုၼ်းဢဝ်ၶႃႈမႃး ယွၼ်ႉၼင်ႇ မၼ်းတိုၵ်းၵၼ်မႃး ပေႃးတိုၵ်းၵၼ်ဢဝ်ၶႃႈ ၶဝ် ပေႃးၶဝ်ငႅၼ်းၵူၼ်းမိူင်းတႄႉ ၵူၼ်းမိူင်းဢမ်ႇလဵင်ႉၶဝ်ႈၶဝ်လူး။ ဢဝ်လွၵ်းလၢႆးၵႅမ်ႇ မိူဝ်ႈၸႃႉ မိူဝ်ႈပႆႇယူႇလႆႈလီလီၼၼ်ႉ ၽိူဝ်ႇယူႇလႆႈလီလီၼႆ ၶိုၼ်းၶၢႆႉၶိုၼ်းၼႃႇ။ ၶွမ်ႇမိဝ်ႇၼိတ်ႉၼႆႉ ၶဝ်တေႁဵတ်းၸိူင်ႉၼၼ်ၶႃႈၼေႃႈ။ ပိူင်ၶွမ်ႇမိဝ်ႇၼိတ်ႉၼႆႉ ၶဝ်တေၸႂ်ႉလွၵ်းလၢႆးၼႃႇ။ မႂ်းတေၵႂႃႇၸိူင်ႉႁိုဝ်ၵေႃႈလႆႈ မႂ်းလူဝ်ႇၵႂႃႇႁႂ်ႈလႆႈၵူၺ်း၊ မႂ်းမီးၼႅဝ်းတၢင်းၸိူင်ႉႁိုဝ် မႂ်းမီးၺၢၼ်ႇ ၵႅပ်ႈဝႃႈ ၺၢၼ်ႇၸိူင်ႉႁိုဝ် တႃႇမႂ်းတေၵႂႃႇလႆႈတီႈၼၼ်ႈၼႃႇ။ မႂ်းၵႂႃႇဢမ်ႇလႆႈမိူဝ်ႈၼႆႉၵေႃႈ မိူဝ်ႈၽုၵ်ႈ မႂ်းတိုၼ်းတေၵႂႃႇႁႂ်ႈလႆႈ၊ မၼ်းတိုၼ်းတေၵႂႃႇႁႂ်ႈလႆႈ။ ၵမ်းၼႆႉ မႂ်းၵႂႃႇလႆႈဢႃႈ ၼႃႇ ႁဵတ်းတီႈၵႂႃႇၵေႃႈလႆႈ၊ တေလႆႈပၢၵ်ႈတၢင်းၵႂႃႇၸိူင်ႉႁိုဝ်ၵေႃႈယဝ်ႉ၊ တေလႆႈၶႃႈၵူၼ်းၼႆႉ တၢႆၵႂႃႇၵေႃႈယဝ်ႉ၊ မႂ်းတိုၼ်းတေၵႂႃႇႁႂ်ႈလႆႈ။ ၵူၺ်းၵႃႈ မႂ်းၵႂႃႇလႆႈ ၵမ်းၼႆႉ ၼင်ႇႁိုဝ်မႂ်းတေယူႇလႆႈ မႂ်းတေလႆႈႁိုဝ် မႂ်းတေလႆႈၵႅမ်ႈၵမ်း၊ ပေႃးမႂ်းၵႅမ်ႈ မၼ်းတေၵူဝ် ဢၼ်ပၢႆႈၵေႃႈတေပၢႆႈ။ ၵမ်းၼႆႉ ပေႃးဝႃႈၵူၼ်းပၢႆႈၼမ်ၼႃႇ မႂ်းတေၶိုၼ်းလူတ်း ၶိုၼ်းယွၼ်ႇၶိုၼ်း ၶိုၼ်းၶၢႆႉပၼ်ၶိုၼ်း ႁႂ်ႈၵူၼ်းမိူင်းၼၼ်ႉၶိုၼ်းယူႇ။ လၢႆးၶွမ်ႇမိဝ်ႇၼိတ်ႉ လႆႈႁဵတ်းၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်တႆးႁဝ်း လုၵ်ႉၽိုၼ်ႉဢဝ်လူမ်ႉ ၼႃႇ လုၵ်ႉၽိုၼ်ႉဢဝ်လုၵ်ႉ လုၵ်ႉဢဝ်လူမ်ႉ လူမ်ႉဢဝ်လုၵ်ႉၼႆႉ ယွၼ်ႉပိူဝ်ႈသင်ၼႆ ဢၼ်ယူႇၸမ်ထႆးၼႆႉသမ်ႉ ထႆးၼႆႉသမ်ႉ ၸိူင်ႉႁိုဝ်လႃႇၼႆ ထႆးၼႆႉ မၼ်းလၵ်းလႅမ်ၶႃႈလူး၊ ထႆးၼႆႉလၵ်းလႅမ် ဢဝ်သူယူႇဝႆႉ ႁဵတ်းႁူဝ်ႉႁဝ်း ႁဝ်းၵေႃႈၸွႆႈသူ တၢၼ်ႇတေႃႇတၢၼ်ႇတၢၼ်ႇ။ ၵူၺ်းၵႃႈ ပေႃးဢၼ်ယူႇၸမ်ထႆးၼႆႉတႄႉ ပေႃးဝၼ်းတၢင်းၼႃႈမႃးၼႆႉ လုၵ်ႈလၢၼ်ၶဝ်ၸိူဝ်းၼၼ်ႉတႄႉ မၼ်းတေပဵၼ်ၵူၼ်းမိူင်းထႆးၵႂႃႇမူတ်းဢႃႈၼႃႇ။ ပေႃးဝႃႈမၼ်းတိူၼ်း ၶဝ်ငုပ်ႉငီႉၵၼ်ၼေႃႈၶႃႈလူး တင်းလူင်ပွင် တင်းၽၢႆႇပိုၼ်ႉတီႈၼေႃႈ ၼႂ်းပိုၼ်ႉတီႈ ပေႃးဝႃႈမႃးၵိူတ်ႇလုၵ်ႈၼႆႉ ပေႃးယူႇၸမ်လႅၼ်လိၼ်ၸိူဝ်းၼႆႉ မႃးၵိူတ်ႇလုၵ်ႈၼႂ်းမိူင်းထႆး လႆႈဝႆႉၵိူတ်ႇၵႂႃႇၼေႃႈ လႆႈဝႆႉၵိူတ်ႇမိူင်းထႆးၵႂႃႇ။ ပေႃးဝႃႈၸူဝ်ႈလုၵ်ႈၸူဝ်ႈလၢၼ်ၶဝ်ၼႆႉ ၶဝ်ႁဵၼ်းလိၵ်ႈယဝ်ႉၼႂ်းပိုၼ်ႉတီႈ ႁဵၼ်းလိၵ်ႈတႆး ၵႃႈၵိၼ်ၼမ်ႉမေႃႈယဝ်ႉၼႆႉ လိၵ်ႈၵႃႈၶၢင်ႈႁဝ်းယဝ်ႉၵႂႃႇၼႆႉ ၶိုၼ်ႈမႃးၸၼ်ႉ မႃးၶိုၼ်ႈၸၼ်ႉလိၵ်ႈမိူင်းထႆးၼႆႉ မႃးႁဵတ်းဝႂ်မိူင်းထႆး။ ပေႃးဝႂ်မိူင်းထႆးၼႆႉ ၸူဝ်ႈလုၵ်ႈပၢၼ်လၢၼ်ၶဝ်ၼႆႉ ဢၼ်ယႂ်ႇမႃးတၢင်းၼႃႈၼၼ်ႉ တေပဵၼ်ၵူၼ်းမိူင်းထႆးၵႂႃႇဢႃႈ။ ၵူၺ်းၵႃႈ ပေႃႈမႄႈၶဝ်လႆႈတိုၵ်ႉႁႃၵိၼ်ၼႂ်းမိူင်းတႆး မၼ်းတေပဵၼ်ၸိူင်ႉၼၼ်ၵႂႃႇ ဝႃႈတၢင်းၼႃႈမႃးၶႃႈၼေႃႈ။ တႄႇဝႃႈ ႁဝ်းလုၵ်ႉၽိုၼ်ႉဢၼ်ႁိုဝ်ၵေႃႈ မၼ်းပဵၼ်လႆႈမၢၼ်ႈ မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ။ ယွၼ်ႉဝႃႈ တၢင်းမိူင်းထႆးၼႆႉ ၶဝ်ဢမ်ႇႁတ်းၸွႆႈႁဝ်းတႄႉတႄႉ ယွၼ်ႉဝႃႈ ပေႃးၶဝ်ၸွႆႈႁဝ်းႁႅင်းၼႃႇ မၢၼ်ႈသမ်ႉတေဝႃႈ သူၼႆႉပၼ်ႁႅင်း ၸုမ်းယိပ်းၵွင်ႈၵၢင်ႇၸုမ်းၼႆႉလူင် ၵၢၼ်ၵႃႉၶၢႆႁဝ်းၼႆႉ ႁဝ်းလူဝ်ႇတတ်းဢဝ်တီႈၼႆႈတီႈၼႆႈၼႆ။ ထႆးၼႆႉသမ်ႉ မႆႈၸႂ်တႃႇၵူၼ်းမိူင်းၼႃႇ၊ လူင်ပွင်ၸိုင်ႈထႆးၼႆႉ မႆႈၸႂ်တႃႇၵူၼ်းမိူင်း၊ သိုၵ်းထႆးၼႆႉ မႆႈၸႂ်တႃႇၵူၼ်းမိူင်း။ ၵေႃႈၼႆ လူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈၼႆႉ မၼ်းမႆႈၸႂ်တႃႇၵူၼ်းမိူင်း။ ပေႃးသူလႅပ်ႈၸွႆႈထႅမ်ၸၢဝ်းၶိူဝ်းၵေႃႈ လွင်ႈၵႃႉၶၢႆႁဝ်းၼႆႉ ႁဝ်းတေတတ်းၶၢတ်ႇၵၼ်ၼေႃႈ။ ထႆးသမ်ႉမႆႈၸႂ်ၶဝ်လူး၊ ၵူဝ်ၵူၼ်းလႅၼ်လိၼ်ၶဝ် ၵူဝ်ၵူၼ်းၸွမ်းလႅၼ်လိၼ်ၶဝ် မီးၵၢၼ်မီးငၢၼ်း မီးငိုၼ်း ၵေႃႈလူတ်းယွၼ်ႇ လွင်ႈၸွႆႈထႅမ်ၸၢဝ်းၶိူဝ်း၊ ယဝ်ႉၵေႃႈ ၶိုၼ်းႁဵတ်းၵေႃႉသိုၵ်းမၢၼ်ႈ တွၼ်ႈတႃႇၵၢၼ်ၵႃႉၵၢၼ်ၶၢႆ။ ၵူႈဝၼ်းၼႆႉ တွၼ်ႈၼင်ႇသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးမိၼ်ၶဝ်ႈၼႂ်းမိူင်းထႆးၼႆႉ ထႆးၼႆႉ ပႆႇႁတ်းယိုဝ်းလုၵ်ႈၶဝ်လူး မၢၵ်ႇၵွင်ႈၶဝ်။ ၸၢမ်းသေပဵၼ်ထႆး ဢဝ်မၢၵ်ႇၵွင်ႈ ဢဝ်ၶိူင်ႈမိၼ်မိူဝ်းမိၼ်ၼႂ်းမိူင်းမၢၼ်ႈၼႆႉလႄႈ မၢၼ်ႈဢဝ်ၶိူင်ႈၵွင်ႈ မၢၼ်ႈဢဝ်ၵွင်ႈႁႆႈလူင်းလဵဝ်ၶႃႈၼေႃႈ သင်မိူဝ်းမိၼ်။ ထႆးၼႆႉ မၢၼ်ႈၼႆႉ မႃးမိၼ်ၼႂ်းမိူင်းၶဝ်ၼႆႉ လၢႆပွၵ်ႈဢႃႈ မႃးမိၼ် ၵႃႈမႃးယိုဝ်းပႃးၵူၼ်းၼႂ်းမိူင်းထႆးၼႆႉ တၢႆၵႂႃႇလၢႆၵေႃႉၶႃႈၼေႃႈ။ ထႆးဢမ်ႇႁတ်းယိုဝ်းလုၵ်ႈၶႃႈ။ ၸဝ်ႈတႄႉဝႃႈ ၶီႇၶိူင်ႈမိၼ်ၶိုၼ်ႈပႆ ပၼ်ၾၢင်ႉ ယိုဝ်းၵွင်ႈလူင်လွၵ်ႇႁႂ်ႈပၼ်ၾၢင်ႉ ၼႆၶႃႈ။ ဢမ်ႇႁတ်းယိုဝ်းၵႂႃႇၸုမ်းမၢၼ်ႈၶႃႈ။ ယွၼ်ႉဝႃႈၶႃႈ ယွၼ်ႉပိူဝ်ႈမိူင်းထႆးၼႆႉ ၶဝ်ၵူဝ်မၢၼ်ႈလႆႈႁဵတ်းၸိူင်ႉၼၼ်ၼမ်ၸႂ်၊ ၶဝ်ၵူဝ်မၢၼ်ႈလႆႈပိၵ်ႉပၢႆးမၢၵ်ႈမီးၶဝ်ၼႃႇ။ ပေႃးဝႃႈမၢၼ်ႈပိၵ်ႉပၢႆးမၢၵ်ႈမီးထႆးၼႆ ပေႃးမၢၼ်ႈပိၵ်ႉပၢႆးမၢၵ်ႈမီးထႆးၼႆ မၼ်းၵိုတ်းၽႂ်ၶဝ်လူး မိူင်းထႆးၼႆႉ ဢၼ်ၶဝ်တိတ်းၸပ်းဢဝ်ၸွမ်းလႅၼ်လိၼ်ၸိူဝ်းၼႆႉ တၢင်းၼိုင်ႈ တၢင်းမလေးသျႃးၵေႃႈ မီးၸုမ်း PRN ၶဝ်ၵေႃႈ ဢမ်ႇပေႃးႁဵတ်းၵေႃႉၼႆႉတႄႉတႄႉ။ ယွၼ်ႉပိူဝ်ႈမလေးသျႃးသမ်ႉ ပၼ်ႁႅင်းၸုမ်း PRN ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇ သၢမ်ၸႄႈတွၼ်ႈ ပွတ်းၸၢၼ်းၶဝ်ၼၼ်ႉၶႃႈၼေႃႈ။ တၢင်းၼၼ်ႉ မၼ်းမီးမလေးသျႃး ယူႇတၢင်းလင် ႁႂ်ႈပၼ်ႁႅင်း။ ထႅင်ႈတၢင်းမီးလၢဝ်း လၢဝ်းၼႆႉသမ်ႉ ၵိူင်းဢဝ်ၸူးၶႄႇ ဢၼ်ၵႃႈတီႈၵႃႉၶၢႆတေႃႇလၢဝ်းၼႆႉၵေႃႈ ၶဝ်ၵႃႉၶၢႆၵေႃႈ မၼ်းလႆႈသုၼ်ႇဢေႇၼေႃႈ ႁႅင်းသိုဝ်ႉၶွင်လၢဝ်းၼႆႉ မၼ်းဢေႇ။ ၵမ်းၼႆႉ ႁဵတ်းၵေႃႉၵမ်ႇပူးၶျႃး ၵမ်ႇပူးၶျႃးတင်းၶဝ်ၵေႃႈ ၽိတ်းၵၼ်ၼေႃႈ။ ၵေႃႈၵႃႈလႆႈႁိုဝ်လႃႇၼႆ ၵေႃႈလႆႈႁဵတ်းလီတေႃႇသိုၵ်းမၢၼ်ႈဝႆႉၵွၼ်ႇၼေႃႈ။ တႄႇဝႃႈ မိူင်းထႆးၼႆႉ ႁဵတ်းလီတေႃႇသိုၵ်းမၢၼ်ႈ လူင်ပွင်ၸိုင်ႈမိူင်းထႆး မိူဝ်ႈလဵဝ်ၵႃႈ ၶေႃႈမိူဝ်ႈလဵဝ်ၵႃႈ တင်ႈတႄႇၸွမ်ၽွင်းလူင် လုင်းတူႇၼေႃႈ မႃးတေႃႇထိုင်ၸွမ်ၽွင်းလူင် ဢမ်ႇဝႃႈတေပဵၼ်ဢုင်းဢိင်း ဢမ်ႇဝႃႈတေပဵၼ်သဵတ်ႇထႃႇ ဢမ်ႇဝႃႈတေပဵၼ်ဢၼုထိၼ်း ဢဝ်ၸႂ်သိုၵ်းမၢၼ်ႈမူတ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ တွၼ်ႈၼင်ႇမိၼ်းဢွင်ႇလႅင် မႃးသိုဝ်ႉႁိူၼ်း လုၵ်ႈမိၼ်းဢွင်ႇလႅင်ၶႃႈၼေႃႈ ပႃးတင်းတူဝ်မိၼ်းဢွင်ႇလႅင်ၼေႃႈ မႃးသိုဝ်ႉႁိူၼ်း တီႈၵၢင်မိူင်းၵုင်းထဵပ်ႈၼေႃႈ တီႈၼၼ်ႈၼႆႉ ၵႃႈၶၼ်ယူႇၼႃႇ။ ၵႃႈၶၼ်မၼ်းပဵၼ် ၼပ်ႉပဵၼ်ပၢၵ်ႇလၢၼ်ႉၼေႃႈ ပိူၼ်ႈငိုၼ်းထႆးၶဝ်ၼေႃႈ လၢၼ်ႉပွင်မၼ်း တႄႇဝႃႈ ၶဝ်ပၼ်ယူႇ။ တၢင်းၼၼ်ႉၼႆႉ မိၼ်းဢွင်ႇလႅင်ၼႆႉ ပဵၼ်ၵူၼ်းၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်း ၸိူဝ်ႉၶိူဝ်းယၶႅင်ႇ ၸိူဝ်ႉၶိူဝ်းတႆး ၸိူဝ်ႉၶိူဝ်းၶၢင် ၸိူဝ်ႉၶိူဝ်းၶျၢင်း ၸိူဝ်ႉၶိူဝ်းမူႇသလိမ်ႇ ရူဝ်ႇႁိၼ်းယႃး ၵူၼ်းတင်းၵမ်ႇၽႃႇမၵ်းမၼ်ႈဝႃႈ မိၼ်းဢွင်ႇလႅင်ၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ။ ပိူၼ်ႈႁွင်ႉဝႃႈ ဢႃႇယႃႇၵွၼ်းသူင်ၶရၢမ်းၼႆႉ ပဵၼ်ၵူၼ်းဢၼ်သၢင်ႈပၢင်တိုၵ်းသေလႄႈ ႁဵတ်းႁႂ်ႈၵူၼ်းၼႆႉတၢႆၼမ်။ မိၼ်းဢွင်ႇလႅင်ၼႆႉ ၺႃးမၢႆၺွပ်းၶႃႈ ၼႂ်းလုမ်ႈၾႃႉၼႆႉ ဢၼ်မၼ်းတေၵႂႃႇလႆႈၼႆႉ ၵႂႃႇလႆႈမိူင်းၶႄႇ ၵႂႃႇမိူင်းရတ်ႉသျႃး ၵႂႃႇမိူင်းၵဝ်းလီၼိူဝ် ၵႂႃႇမိူင်းပႄႇလႃႇရုတ်ႉ ၵွႆးၵႃႈ မႃးလႆႈမိူင်းထႆး ၵႂႃႇလႆႈၸွမ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ ထႆးလႄႈမၢၼ်ႈၼႆႉ ပေႃးမႃးတူၺ်းၼႂ်းပိုၼ်းတႄႉတႄႉၼႆႉ မၢၼ်ႈမႃးပေႉၵိၼ်မိူင်းထႆးၼႆႉ ၾႆးၽဝ်ဝတ်ႉၽဝ်ဝႃး ၽဝ်မူႇဝၢၼ်ႈ ၽဝ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းႁၢႆႉၵူႈၸိူဝ်ႉၵူႈလွင်ႈၶႃႈ။ ယူႇၽၢႆႇတႂ်ႈမၢၼ်ႈၼႆႉ ပဵၼ်ပၢၵ်ႇပီၶႃႈၼေႃႈ။ ႁဵတ်းသင်လႄႈ ဝၼ်းမိူဝ်ႈၼႆႉ ထႆးၼႆႉ လိုမ်းပႅတ်ႈၵူႈၸိူဝ်ႉၵူႈလွင်ႈဢႃႈ ၼႃႇ လွင်ႈသိုၵ်းမၢၼ်ႈၼႃႇ။ ၵူၺ်းၵႃႈ ၶဝ်မႃး ဢၼ်ၶဝ်ၸင်းလႆႈ ၶဝ်ၸင်းၵူၼ်းမိူင်းမၢၼ်ႈ ၶဝ်ဢမ်ႇလႆႈၸင်းသိုၵ်းမၢၼ်ႈၼႃႇ ၶဝ်ၸင်းၵူၼ်းမိူင်းမၢၼ်ႈ ၸင်းၵူၼ်းမိူင်းၼႆႉၼႃႇ ၵူၼ်းမိူင်းၼႆႉ မၼ်းထုၵ်ႇၶီႇၼဵၵ်းတဵၵ်းတဵင် မၼ်းၸင်ႇၵွႆႈပၢႆႈမႃးၶႃႈ။ ၵူၺ်းၵႃႈ ၵူၼ်းမိူင်းထႆးၼႆႉ ၶဝ်ဢမ်ႇၸႂ်ႈၵႂႃႇၸင်းသိုၵ်းမၢၼ်ႈ ၶဝ်ၸင်း ပေႃးဝႃႈ ၵူၼ်းၼႂ်းမိူင်းထႆး ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် တူႉမႃးယူႇမိူင်းထႆး သၢၼ်ၶတ်းမိၼ်းဢွင်ႇလႅင် တေမႃးတီႈၼၼ်ႈ ၽူႈဢႃႇၼႃႇသိုၵ်းမၢၼ်ႈ တေမႃးတီႈၼႆႈ ၵူၼ်းမိူင်းၼႆႉ ၵႂႃႇၼႄၵၢင်ၸႂ် ပေႃးဝႃႈၼႄၵၢင်ၸႂ်ၼႆ မိူင်းထႆးၼႆႉ ဢမ်ႇပၼ်ၵမ်းလဵဝ်ၶႃႈလူး။ ယွၼ်ႉဝႃႈ ၵူဝ်မီးပၼ်ႁႃတင်းသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸုမ်းဢၼ်ႁဝ်းတႆးႁဝ်း ယူႇၸမ်မိူင်းထႆးၼႆႉ တႃႇတေလုၵ်ႉၽိုၼ်ႉလႄႈ ႁႂ်ႈဝႃႈလႆႈႁႅင်းတၢင်းၸွႆႈထႅမ်မိူင်းထႆးၼႆႉ မၼ်းပဵၼ်တႄႉတႄႉ။ ၵမ်းၼႆႉ ဢၼ်ယူႇၸမ်ၶႄႇၼႆႉ တႆးႁဝ်းသမ်ႉယူႇလႆႈၼေႃႈ၊ မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆးသမ်ႉယူႇလႆႈ။ ပေႃးၸိူင်ႉၼၼ်ၼႃႇ ႁဝ်းဢမ်ႇၸၢင်ႈဢဝ်တၢင်းၸွႆႈထႅမ်တီႈလႂ်တႄႉတႄႉ ၼႂ်းဢဵၼ်ႁႅင်းတႃႇတေလုၵ်ႉၽိုၼ်ႉၼၼ်ႉၼႃႇ ႁဝ်းလိူဝ်သေဝႃႈ ပၼ်တၢင်ႇမူႇတၢင်ႇၸုမ်းမႃးယူႇၼႂ်းၼႃႈတီႈႁဝ်း ၶုတ်းဢဝ်ၶူဝ်းၶွင်တႂ်ႈလိၼ်ႁဝ်းၵႂႃႇသဵင်ႈသဵင်ႈ ဢမ်ႇဝႃႈမႆႉဝႃႈတွၵ်ႇၼေႃႈ လုၵ်ႈဢွၼ်ႇႁဝ်းၵိူတ်ႇဢွၵ်ႇတွင်ႉမႃးၵေႃႈ ယႃႇပေယၢင်ႈၵႂႃႇပႃးၶႃႈ ၵမ်းၼႆႉ ၵႂႃႇႁဵတ်းၵၢၼ်ၽႂ်ၵႂႃႇႁဵတ်းၵၢၼ်ပိူၼ်ႈ။ ၵမ်းၼႆႉ တွၼ်ႈတႃႇၸိူဝ်ႉၶိူဝ်းတႆးႁဝ်း ၸိူဝ်ႉၸၢတ်ႈတႆးႁဝ်း ၽႅၼ်ႇလိၼ်ႁဝ်းၼႆႉ ၸွင်ႇႁဝ်းတေၸၢင်ႈၵႅတ်ႇၶႄမၼ်းၶႃႈ၊ ၸၢင်ႈၵႅတ်ႇၶႄ ႁဝ်းပွႆႇ ႁဝ်းႁဵတ်းၼႃးဢမ်ႇလွမ်ႉႁူဝ်ႉၼႃႇ ပၼ်ဝူဝ်းၵႂၢႆးမၼ်းတူၵ်းၶႃႈၼႃႇ မိူဝ်ႈလဵဝ်ပဵၼ်ၸိူင်ႉၼၼ်မႃးၶႃႈလူး။ ၵမ်းၼႆႉ ၼင်ႇႁိုဝ်ၵဝ်တေမီးတပ်ႉသိုၵ်းႁႂ်ႈယူႇလႆႈၸိူင်ႉပိူၼ်ႈၼႆႉ ၽႂ်ၶႂ်ႈဢဝ်သင်ၵေႃႈဢဝ်ဢႃႈ ၵူၺ်းၵႃႈ ႁႂ်ႈၵဝ်လႆႈၵဵပ်းၵိၼ်ၶွၼ်ႇၸွမ်းမီးတီႈလေႃးလႄႈ ပေႃးၼႃႇ ပေႃးဝႃႈၼႂ်းထႃႇၼၸိုင်ႈမိူင်းဢၼ်ဝႃႈၼႆႉ ပေႃးဝႃႈပဵၼ်သိုၵ်းၵႅတ်ႇၶႄၸိုင်ႈမိူင်းဢၼ်ဝႃႈၼႆႉ မၼ်းမႃးဢဝ်မႆႉႁဝ်းၵႂႃႇတူၼ်ႈၵေႃႈ ႁဝ်းလူဝ်ႇသၢင်ႈပၢင်တိုၵ်းတေႃႇမၼ်းဢႃႈ၊ မၼ်းမႃးဢဝ်ၵူၼ်းႁဝ်းၵႂႃႇၵေႃႈ ႁဝ်းလူဝ်ႇဢဝ်မႃးၶိုၼ်းႁႂ်ႈလႆႈဢႃႈ ၼႃႇ။ မိူင်းမၼ်းၼႆႉ မိူင်းၼႆႉၸိူင်ႉၼႆၶႃႈလူး။ ၶႃႈယူႇၼႂ်းတၢင်းဢိတ်ႇသရေးၼေႃႈ၊ ပႃႇလႅတ်ႉသတၢႆးၼႆႉ မႃးၺွပ်းၵူၼ်းႁဝ်းၵႂႃႇၼႆႉ 250 ၵေႃႉ၊ 250 ၵေႃႉၼႆႉ ဢမ်ႇၸႂ်ႈၵူၼ်းဢိတ်ႇသရေးမူတ်းၶႃႈၼႃႇ။ ပႃးတင်းၵူၼ်းမိူင်းဢိၼ်းတီးယႃး ပႃးတင်းၵူၼ်းမိူင်းဢမေႇရိၵၢၼ်ႇ ပႃးတင်းၵူၼ်းမိူင်းရတ်ႉသျႃး လၢႆလၢႆမိူင်းၶႃႈၼေႃႈ မႃးၺွပ်းၵႂႃႇ ပႃးတင်းၵူၼ်းမိူင်းထႆး ၺွပ်းၵႂႃႇ 250 ၵေႃႉ။ ဢိတ်ႇသရေးၼႆႉ ပွႆႇမႃး ပေႃးသူဢမ်ႇပွႆႇမႃးၼႆ ဢမ်ႇလႆႈ။ ႁႃးမၢတ်ႉၵေႃႈ ဢမ်ႇပွႆႇ ဢဝ်ဝႆႉ ဢဝ်ၶင်ဝႆႉတႂ်ႈလိၼ်။ ဢိတ်ႇသရေးၼႆႉ ထုပ်ႉပၼ်မိူင်းႁႃးမၢတ်ႉၼႆႉ ပေႃးယွၵ်းယွႆႈလႅဝ်မူတ်းၶႃႈၼႃႇ ၵွႆမူတ်းဢႃႈ။ ႁူဝ်ပၢၵ်ႇၼႆႉ 90 ပုၼ်ႈၼႃႇ လိူဝ်မွၵ်ႈ 10 ပုၼ်ႈၼႆႉၼႃႇ ႁိူၼ်းလင်ၶႃးလီမၼ်း တီႈလိူဝ်လႅဝ်မူတ်းၶႃႈ။ ၵူၼ်း 250 ၵေႃႉၼႆႉ ၶဝ်ယွၼ်းပိုတ်ႇပၢင်တိုၵ်းမွၵ်ႈၼႆႉဢႃႈ ၼႃႇ။ ၵမ်းၼႆႉ ႁိတ်ႉပူႇလေႃႉမႃးမၢင်ႇၶဝ်တၢႆလၢႆၵေႃႉၵူၺ်း ၶဝ်ၵေႃႈမၢင်ႇႁိတ်ႉပူႇလေႃႉတဵမ်တီႈ။ ဢၼ်ၼႆႉပဵၼ်ၽူႈၼႃႈသိုၵ်းၵႅတ်ႇၶေၸိုင်ႈမိူင်းၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇထႆးၼႆႉ ၵမ်ႇပူးၶျႃးၼႆႉ မႃးယိုဝ်း မႃးႁၢင်ႈမၢၵ်ႇႁႂ်ႈသိုၵ်းၶဝ်ၼႆႉ ၵႂႃႇယဵပ်ႇၺႃး ၶႃၶၢတ်ႇၵႂႃႇ သၢမ်သီႇၵေႃႉၶႃႈၼေႃႈၶႃႈ။ ဢမ်ႇပေႃးတွင်းလႆႈ မၼ်းလၢႆလိူၼ်ၼေႃႈၶႃႈၼေႃႈ။ ဢၼ်တၢႆၵႂႃႇၼႆႉ တၢႆၵႂႃႇ 15 ၵေႃႉၶႃႈ သိုၵ်းထႆး။ ထႆးၼႆႉ ႁူတ်ႇပၼ်ၶမဵၼ်ၼႆႉ ဢၼ်တီႈလႂ်ပဵၼ်သဵၼ်ႈတၢင်း ဢၼ်တီႈလႂ်ပဵၼ် ၶူဝ်ၶၢမ်ႈၼမ်ႉၶဝ် ဢၼ်တီႈလႂ်ပဵၼ်ႁိူၼ်းတႅဝ်းတႅဝ်းဝႃးၶဝ် ဢၼ်ၸွမ်းလႅၼ်လိၼ်ၼႆႉ ထႆးယိုတ်းပႅတ်ႈသဵင်ႈသဵင်ႈၼႃႇ။ ဢၼ်လႂ်တီႈပဵၼ်တပ်ႉသိုၵ်းၶွင်ၵမ်ႇပူးၶျႃးၼႆႉ ထႆးၶိူင်ႈမိၼ် F-16 ၼႆႉ ဝိၼ်ၼိုင်ႈဝၼ်းၼႆႉ သၢမ်သီႇတူဝ်ၼေႃႈ သၢမ်သီႇတူဝ် သၢမ်သီႇၶိူင်ႈမိၼ်ၼႆႉၼေႃႈ မၢင်ႉႁႂ်ႈၼင်ႇၵူႈဝၼ်းၵူႈဝၼ်းၼႃႇ ၼႃႇ တေႃႇၵမ်ႇပူးၶျႃးၼႆႉ ပေႃးလႆႈယွမ်းႁႄၵေႃႈ ယွမ်းဢုပ်ႇၼေႃႈ။ ၼႆၶႃႈ ပေႃးလႆႈပိူၼ်ႈဝႆႉၵႃႈၶၼ်ၵူၼ်းပိူၼ်ႈၸိူင်ႉၼႆ။ ၵမ်းၼႆႉ တႆးႁဝ်းသမ်ႉဝႃႈ ႁဝ်းမီးသိုၵ်းၵေႃႈၼႆ ဢၼ်ၼၼ်ႉၵေႃႈ ႁဝ်းၵေႃႈႁဵတ်းၵေႃႉပိူၼ်ႈၼႆ မႃးယူႇၸွမ်းႁဝ်းဝႆႉ၊ ၶႂ်ႈၶုတ်းၶမ်းတီႈလႂ်မႃး၊ ၶႂ်ႈၶုတ်းထၢၼ်ႇႁိၼ်တီႈလႂ်ၶုတ်း၊ ၶႂ်ႈယႃႉပႃႇမႆႉတီႈလႂ်ယႃႉ၊ ၶႂ်ႈၺွပ်းၵူၼ်းဝၢၼ်ႈႁဝ်းတီႈလႂ်ၺွပ်း၊ ၶႂ်ႈယိုဝ်းတၢႆပႅတ်ႈၵူၼ်းဝၢၼ်ႈႁဝ်းတီႈလႂ်ၵေႃႈယိုဝ်း၊ ပဵၼ်သင် ႁဝ်းပဵၼ်ဢူၺ်းလီၵၼ်ၼႃႇ။ မၼ်းပွင်ႇဝႃႈ မၼ်းပဵၼ်သိုၵ်းဢႃႈ၊ ၵူၼ်းမီးသိုၵ်းၵေႃႈ ၵေႃႈလူဝ်ႇမီးသိုၵ်းဢႃႈ။ ၵူၼ်းယိပ်းၵွင်ႈႁႃငိုၼ်းၵေႃႈ ၵေႃႈလူဝ်ႇယိပ်းၵွင်ႈႁႃငိုၼ်းၼႆ။ မၼ်းၵႂႃႇလၢႆးၼၼ်ႉပႅတ်ႈၶႃႈၼႃႇ ၼႂ်းပိူင်ႁၢင်ႈသိုၵ်းတႆးႁဝ်း ဢၼ်ပဵၼ်ဢဝ်ၼၼ်ႉၶႃႈၼေႃႈ။ တၢင်ႇလႆႈဝႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်တႆးၶႃႈၼႃႇ ဝၼ်းမိူဝ်ႈၼႆႉၼႃႇ။ ပိူၼ်ႈၶႂ်ႈလႆႈၼၢင်းယိင်းတႆးႁဝ်းၼႆၵေႃႈ ပိူၼ်ႈဢဝ်ငိုၼ်းၼႆႉၵွၼ်ႇၼႃႇ၊ ပိူၼ်ႈဢဝ်ငိုၼ်းၼႆႉမတ်ႉ မိူဝ်ႈဢုပ်ႇလိၼ်ပေႃႈမႄႈတၢင်း လုၵ်ႈယိင်းတႄႉ ၵဵဝ်ႇၵဵဝ်ႇၵႃႈယဝ်ႉ ဝႃႈၵူၼ်းလူင်မၼ်းၵဵဝ်ႇၵႃႈ ႁဝ်းၵဵဝ်ႇလုၵ်ႈယိင်းသူ တေဝႃႈႁိုဝ်။ ၵေႃႈၼႆ ပေႃးပေႃႈမႄႈဢမ်ႇပၼ်ဢဝ် တေပၢႆႈၵေႃႈ ဢမ်ႇၸၢင်ႈပၢႆႈ၊ ပေႃးသူပၢႆႈၼႆ ဢမ်ႇလႆႈ။ ပေႃးပၢႆႈၵေႃႈ ဢမ်ႇလႆႈဢဝ်သင်ၵႂႃႇ။ ၵေႃႈလႆႈလၵ်ႉလွမ် လၵ်ႉလၵ်ႉသလႄႈ မၼ်းဝႆႉသဝ်ႁိူၼ်းမၼ်းၼႆႉ ဝႆႉလင်ၶႃးႁိူၼ်းမၼ်းၼႆႉ ၵႂႃႇပႅတ်ႈတီႈၼၼ်ႈၵူၺ်း။ မၢင်ပိုၼ်ႉတီႈၼႃႇ ပိူၼ်ႈတၢင်းၽိတ်း ဢမ်ႇမီးသင်သေမဵဝ်း၊ ပိူၼ်ႈမႃး ႁဝ်းႁွင်ႉပိူၼ်ႈၸဝ်ႈ ႁွင်ႉပိူၼ်ႈၶုၼ် ပၢႆလဵင်ႉၶဝ်ႈလီၽၵ်းဝၢၼ်ထႅင်ႈ။ ပိူၼ်ႈၶႂ်ႈလႆႈလုၵ်ႈယိင်းႁဝ်းၼႆႉ ပိူၼ်ႈၶႂ်ႈလႆႈလုၵ်ႈၸၢႆးၵႂႃႇႁဵတ်းသိုၵ်းၼႆႉ ၵေႃႈလႆႈပၼ်ပိူၼ်ႈၼၼ်ႉၼႃႇ။ ပိူၼ်ႈၶႂ်ႈပၼ်ၵေႃႈ သွတ်ႇသႅတ်ႇမွတ်ႇမႅတ်ႈ လႆႈလၵ်ႉပၢႆႈၵႂႃႇ ပႅတ်ႈလင်ႁိူၼ်းႁဝ်းၼႆႉၼႃႇ။ ၵမ်းၼႆႉ ဝူဝ်းၵႂၢႆးႁဝ်းလဵင်ႉဝႆႉ တင်းၶွၵ်ႈတင်းၽုင် ပိူၼ်ႈဝႃႈ ယႃႇပေၶၢႆ၊ ၶၢႆပၼ်ၵူၼ်းတၢင်းၼွၵ်ႈဢမ်ႇလႆႈ၊ ၶၢႆပၼ်ႁဝ်းၵူၺ်း။ ၵူၺ်းၵႃႈ ပိူၼ်ႈၶၢႆပၼ်ႁဝ်း သိုဝ်ႉပေႃးပေႃး၊ ပေႃးသူၵႂႃႇဢဝ်ၵူၼ်းတၢင်းၼွၵ်ႈမႃးသိုဝ်ႉဢမ်ႇလႆႈ။ ဝူဝ်းၵႂၢႆးႁဝ်းၵေႃႈ ၵႃႈလႆႈၶၢႆၶႃႈၼႃႇ၊ မိူၼ်ၸိူင်ႉမိူင်းၵိုင်ၸိူဝ်းၼႆႉ ယၢမ်းမႃးၼေႃႈ၊ ၶၢႆပေႃးၶၢႆပေႉၶႃႈ။ လုၵ်ႉဢဝ်တီႈဝူဝ်းတူဝ် 4-5 သႅၼ်ၼႆႉ ၶၢႆဢဝ်တူဝ် 5-6-7 မိုၼ်ႇၼႆႉ တူဝ်သႅၼ်သွင်သႅၼ်ၼႆႉၶႃႈလႄႈ။ မၼ်းပဵၼ်ၸိူင်ႉၼၼ်လႄႈ တႄႇဝႃႈ ဢၼ်ၼႆႉ ပိူၼ်ႈမႃးယူႇတၢင်းၼႂ်းႁဝ်းၼႆႉ တေႃႇႁႂ်ႈႁဝ်းဝႃႈ ႁဝ်းပဵၼ်မိူင်းတႆး ႁဝ်းမီးတပ်ႉသိုၵ်းၵၼ်ၼႆႉ မၼ်းမီးၽၢင်ႁၢင်ႈမၼ်းၼႆႉ၊ မၼ်းမိူၼ်ၸိူင်ႉၼင်ႇ ၽိူင်းလွၵ်ႇၼူၵ်ႉ ယူႇၼႂ်းတူင်ႈၼႃးၼေႃႈ။ ပေႃးၼူၵ်ႉၼၼ်ႉ ႁူႉဝႃႈမၼ်းဢမ်ႇၸႂ်ႈၵူၼ်းတႄႉမိူဝ်ႈလႂ် ၼူၵ်ႉၼၼ်ႉၵေႃႈ ၶႂ်ႈၵိၼ်ၶဝ်ႈတီႈလႂ်ၵေႃႈ မၼ်းတူၵ်းၵိၼ်ဢႃႈ၊ မႃးပဵၼ်ၽုင်ပဵၼ်ၽုင်ဢႃႈ။ မိူဝ်ႈလဵဝ်ၸႃႉမၼ်းလႆႈ ၼူၵ်ႉၼၼ်ႉလႆႈၵူဝ်ၼႃႇ။ မၼ်းၵေႃႈထၢင်ႇဝႃႈပဵၼ်ၵူၼ်းၼႃႇၶႃႈၼေႃႈ။ ဢဝ်ၽႃႈယၢင်ႇမႃးသုပ်းပၼ်မၼ်းၼႆႉ ဢဝ်သိူဝ်ႈၶူဝ်ႉမႃးၼုင်ႈပၼ်ၼၼ်ႉၼႆႉ ၽိူင်းလွၵ်ႇၼူၵ်ႉၼႃႇ ၼႂ်းတူင်ႈၼႃးၼၼ်ႉၼႃႇ။ ၼူၵ်ႉလႆႈၵူဝ် မၼ်းၸၢင်ႈၽတ်းမႃးလူင်း။ ပေႃးဝႃႈမၼ်းမႃးႁႄႉမႃးၼႆႉ ပေႃးမၼ်းမႃးတူၺ်းလၢႆဝၼ်းယဝ်ႉၼႆႉ မၼ်းတူင်ႉတီႈယူႇတီႈလဵဝ်ၼႃႇ ၼူၵ်ႉႁူႉၵဵင်းဢဝ်ၵမ်းၼႆႉ။ မၼ်းဢမ်ႇၸႂ်ႈၵူၼ်းတႄႉၼႆႉ မၼ်းပဵၼ် လိမ်ႇလီၼႆႉ ၼူၵ်ႉဢဝ်ပႆမႃးၸပ်းၼႆႉ ၵေႃႈႁူဝ်မိၼ်လူင်းႁႃၵိၼ်ၶဝ်ႈ ၼႂ်းတူင်ႈႁႆႈတူင်ႈၼႃးထႅင်ႈၼႃႇ။ မၼ်းမိူၼ်ၼၼ်ၼႃႇ သိုၵ်းႁဝ်းမိူဝ်ႈလဵဝ် သိုၵ်းတႆးႁဝ်း ဢၼ်ပဵၼ်ဢဝ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆ မၼ်းဢမ်ႇၸႂ်ႈသိုၵ်းၵႅတ်ႇၶေၽႅၼ်ႇလိၼ်၊ မၼ်းပဵၼ်သိုၵ်းႁႃၵိၼ်ၼိူဝ်ၽႅၼ်ႇလိၼ် တႂ်ႈလိၼ် ၼိူဝ်လိၼ် ၼႂ်းၼမ်ႉႁဝ်းဢေႃႈၵေႃႈ ဢဝ်ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ မႃးႁဵတ်းဢႃႈ။ ဢၼ်တီႈပူၼ်ႉမႃးလႄႈ ဝၼ်းမိူဝ်ႈၼႆႉ တိုၵ်ႉပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးႁဝ်းလႅၵ်ႈလၢႆႈတႄႉၵေႃႈ တေၸၢင်ႈပဵၼ်ၼႆမဵဝ်း။ ပေႃးႁဝ်းမႃးတူၺ်းၼႆ သိုၵ်းတႃႇဝၢၼ်ႈမိူင်း သိုၵ်းတႃႇၵူၼ်းမိူင်းၼႆႉ ၵႂႃႇတူၺ်း UWSA လႆႈၶႃႈလူး။ မၼ်းတိုၼ်းပၼ်ၸုမ်းလႂ် မႃးၵဵပ်းၶွၼ်ႇၼႂ်းၼႃႈတီႈမၼ်းသေၵေႃႉ၊ တေႃႇႁႂ်ႈပဵၼ်လူင်ပွင်ၸိုင်ႈသိုၵ်းမၢၼ်ႈဢွၵ်ႇမႃးၵေႃႈ မၼ်းတိုၼ်းပၼ်ၶဝ်ႈမႃးၵမ်းလဵဝ်ဢႃႈၼႃႈ။ လုမ်းတြႃးၵေႃႈ လႆႈၶဵၼ်တႅမ်ႈၵေႃႉလဵဝ်ဝႆႉ၊ ၽူႈတႅပ်းတတ်းတြႃးၵေႃႈ ပဵၼ်ၵဝ်ဝႆႉ၊ ၵဝ်တေဢမ်ႇၵႂႃႇမၢၼ်ႈမႃးတႅပ်းတတ်း၊ ၵဝ်တိုၼ်းတေဢမ်ႇဢဝ်ၸုမ်းလႂ်မႃးတႅပ်းတတ်း။ ၵူႈၸၢဝ်းၶိူဝ်းယူႇၼႂ်းၼႃႈတီႈၵဝ်ၼႆႉ တိုၼ်းတေဢမ်ႇလႆႈမီးပၼ်ၽႂ်မႃးပေႉၵိၼ်။ ပေႃးလူဝ်ႇႁဵတ်းသိုၵ်း ႁဵတ်းသိုၵ်းႁဝ်းၼႃႈ။ ၵူၺ်းၵႃႈ တိုၼ်းဢမ်ႇပၼ်ၽႂ်မႃးပေႉၵိၼ် ၶိူဝ်းလႂ်ၵေႃႈယဝ်ႉ ဢၼ်ယူႇၼႂ်းပိုၼ်ႉတီႈယူႇတူဝ်ၼႆႉ ၶဝ်ၵုမ်းၵမ်ၼၼ်ႉ ပၼ်ပိူၼ်ႈမႃးပေႉၵိၼ်ၼႃႈ။ တႆးၵေႃႈယူႇၼႂ်းၼၼ်ႉၵေႃႈ ပိူၼ်ႈမႃးပေႉၵိၼ်တႆး၊ ပလွင်ၵေႃႈယူႇၼႂ်းၼၼ်ႉ ပိူၼ်ႈမႃးပေႉၵိၼ်ပလွင်ၼႃႈ။ ၵေႃႈမႃး ၼႂ်းတႆးႁဝ်းၼႆႉ ပေႃးပိူၼ်ႈမႃးပုပ်ႉၼႆ ႁဝ်းဝႃႈႁဝ်းမီးတပ်ႉသိုၵ်းတႆးဢႃႈ သူၸဝ်ႈတူၺ်းႁႃႉ။ ပိူၼ်ႈၶႂ်ႈလႆႈလုၵ်ႈယိင်းသၢဝ်ႁဝ်းဝႃႈၼႆ ပေႃႈမႄႈဢမ်ႇၶႂ်ႈပၼ်ၼႆ လႅၵ်ႈသွတ်ႇသႅၼ်းမၼ်းမႄႈလႄႈ ဢဝ်လုၵ်ႈဢွၼ်ႇပၢႆႈၵေႃႈမီးဢႃႈၼႃႈ။ လုၵ်ႈဢွၼ်ႇမၼ်းတိုၵ်ႉႁၢင်ႈလီႁၢင်ႈလဝ်း တိုၵ်ႉလူဝ်ႇလႆႈၶိုၼ်ႈႁူင်းႁဵၼ်းၼႆ တိုၵ်ႉမႅၼ်ႈၽွင်းယူႇၸမ်ပေႃႈၸမ်မႄႈ ပိူၼ်ႈၶႂ်ႈလႆႈလုၵ်ႈယိင်းသၢဝ်မႂ်းဝႃႈမႂ်း ပိူဝ်ႈတေမိူဝ်းယူႇၵျွင်းၼႂ်းႁူင်း ပိူဝ်ႈတေမိူဝ်းယူႇၶိုၼ်ႈႁူင်းႁဵၼ်းၼႂ်းမိူင်းၼႂ်းဝဵင်း သမ်ႉတေလႆႈမိူဝ်းၶၢတ်ႇႁိူၼ်းပိူၼ်ႈယူႇ သဵင်ႈငိုၼ်းထႅင်ႈ။ ၵမ်းၼႆႉ ၵႃႈႁူင်းႁဵၼ်းၵေႃႈ ၶိုၼ်ႈသဵင်ႈၼမ် ၶဝ်ႈၽၵ်းလူဝ်ႇလႆႈသိုဝ်ႉၵိၼ်ၵူႈတႃႇ ဢမ်ႇၶၢမ်ႇပဵၼ်လႆႈၵႃႈႁိုဝ်။ ပေႃးသူၸၢင်ႈပၼ်ၵူၼ်းထဝ်ႈ လွင်ႈမူၼ်းမူၼ်း ႁဵတ်းမႄႈတီႈလႃႈၼၢႆးၶၢဝ်ၼႆႉၼႃႇ၊ ပေႃးသူၸၢင်ႈပၼ်သၢဝ်ၸွင်ႈၸွမ်း သွင်ႇၸွမ်းပီႈသူလႄႈ ႁဝ်းမိူဝ်းၼႆႉ မၼ်းၶႂ်ႈၵႂႃႇလၢႆးၼၼ်ႉဝႆႉ လႄႈၵေႃႈ မႄႈၼၢင်းယိင်းဢွၼ်ႇႁဝ်းၵေႃႈ ၵႃႈလႆႈၵႂႃႇၶႃထႃႁူဝ်လွမ်ႉ တွမ်တွမ် တွမ်တွမ် ဢႃႇယု 7-8 9 ၶူပ်ႇ ဢွၼ်ၵၼ်ၵႂႃႇထႃႁူဝ်လွမ်ႉ။ မၼ်းမီးတၢင်းလိူၵ်ႈဢဝ်ၶႃႈၼႃႇ ၼႃႇ တူၺ်းၶႃႈလႄႈ မိူဝ်ႈလဵဝ် လုၵ်ႈဢွၼ်ႇတႆးႁဝ်း ၼၢင်းယိင်းတႆးႁဝ်း မူႇၵူႈပွၵ်ႈတႆးႁဝ်း ဢမ်ႇပေႃးမီးၼႃႇ ဢၼ်ထႃႁူဝ်လွမ်ႉၼႆႉၶႃႈၼႃႇ ၼၢင်းယိင်းၼႆႉ ဢမ်ႇပေႃးမီး။ မိူဝ်ႈလဵဝ်ၼႆႉ ၼမ်ၼႃႇဢေႃႈ ယွၼ်ႉပိူဝ်ႈၶႃႈ ယူႇၸမ်ၸုမ်းၼႆႉၵေႃႈ ၸုမ်းၼၼ်ႉၵေႃႈ တႃႇလႃႇမႃး ငိုၼ်းၽိူၵ်ႇ တႃႇလိူၵ်ႈၶၼ်ငိုၼ်းသၢၼ်မႃး တႃႇမၼ်းၵႄႈမႃး ၵႄႈမႃး လုၵ်ႈယိင်းႁဝ်းပႆႇႁူႉသင်ၼႃႇ ပေႃႈမႄႈတႄႉ မႆႈၸႂ်ပႆထႃႈ ပိူၼ်ႈမႃးဢုပ်ႇလုၵ်ႈယိင်းလူး ၵေႃႈဢုပ်ႇပေႃႈမႄႈတၢင်းၶႃႈၼႃႇ ႁဝ်းၵျိူၵ်ႈလုၵ်ႈယိင်းသူ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ဢၼ်ၸိူင်ႉၼၼ်လႄႈ ၸွင်ႇၵူၼ်းလူင်တႆးတေႁူႉ ဢမ်ႇႁူႉတႄႉ ဢမ်ႇႁူႉၶႃႈ ထၢင်ႇလႆႈၶဝ်တေႁူႉၵႂႃႇ ႁဵတ်းၵႅမ်ႇႁူႉၵႂႃႇ မၢင်ၵေႃႉၼႃႇ ၼင်ႇဝႃႈ ပေႃးတူၺ်းလႄႈ ႁဝ်းမီးတပ်ႉသိုၵ်း ပေႃးၵႂႃႇၼႆလႄႈ ၶီႇလူတ်ႉၶီႇၵႃး ပဵၼ်သၢႆပဵၼ်သၢႆ ၵျွင်းဝႃႈ မၼ်းပဵၼ်သၢႆပဵၼ်သၢႆ ၵႂႃႇႁူမ်ႇလူမ်ႈပၼ်ပၢႆးမၢၵ်ႈမီးၶႄႇ ၵႂႃႇႁူမ်ႇလူမ်ႈပၼ်ၵျႃးၽႅၼ်ႉၵူၼ်းယွၵ်ႇလႅၼ် ၵႂႃႇႁူမ်ႇလူမ်ႈပၼ်ၵူၼ်းႁဵတ်းယႃႈမႃႉ ၼႂ်းဝၢၼ်ႈၼႂ်းဢိူင်ႇၼႂ်းမိူင်းႁဝ်း ၵႂႃႇႁူမ်ႇလူမ်ႈပၼ်ပိူၼ်ႈ ဢၼ်ပိူၼ်ႈမႃးယိုတ်းဢဝ်ၽႅၼ်ႇလိၼ် ၶူဝ်းၶွင်လိၼ် တႂ်ႈလိၼ်ၼႂ်းၼမ်ႉႁဝ်း ပေႃးတူၺ်းလႆႈၸိုဝ်ႈၸႂ်ႈၼေႃႈ ႁႂ်ႈၵွင်ႈမႆႈ သၢင်ႈသၢင်ႈ ႁႂ်ႈမႅၵ်ႉၵူတ်ႉၼေႃႈ ဢႃႇၵႃႉမႅၵ်ႉၵူတ်ႉ ၶီႇၵႃးၶိုၼ်ႈလွင်ႈ ၶိုၼ်ႈလွင်ႈ ထႅဝ်ၵၢင်ၸႂ်